ဢေႃႈၶႃႈ မႂ်ႇသုင်ၶႃႈ။ ၶလိပ်ႉဝီႇတီႇဢူဝ်ႇႁူဝ်ၼႆႉၵေႃႈ တေမႃးလၢတ်ႈၼႄလွင်ႈဝတ်ႉလွင်ႈဝႂ်ဢိတ်းဢီႈၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၶႂ်ႈႁဵတ်းဝတ်ႉမႂ်ႇၼၼ်ႉၼႃႇ တေထၢမ်ဝႃႈ ၵၢင်ၶႃႈၼၼ်ႉၶႃႈၼႆႉ ပႃးမူတ်းယဝ်ႉႁႃႉၼႃႇၼေႃႈ။ မၢင်ပွၵ်ႈမၢင်လႂ်ၼႃႇ ၵိုင်ႇသူႇပၺ်ႇၺႃႇၵဝ်ႇယဝ်ႉဝႃႈ။ ယုၵ်ႉတူဝ်ယၢင်ႇၶႃႈၼေႃႈ ဝတ်ႉမႂ်ႇၼႆႉ ပိူၼ်ႈၽၢဝ်ႇဝႃႈ တေၶိုၼ်ႈထပဵၼ်းဝတ်ႉမႂ်ႇၼႃႇၶႃႈၼေႃႈ။ မီးၸဝ်ႈၼၢႆး မၢင်တီႈၵေႃႈဢဝ် 7,000 မၢင်တီႈၵေႃႈဢဝ် 6,500 မၢင်တီႈၵေႃႈဢဝ် 8,000 မၢင်တီႈၵေႃႈဢဝ် 10,000 ပၢႆ ၸႃႉၵႂႃႇၸိူဝ်းၼႆႉၶႃႈၼေႃႈ။ ပေႃးဢမ်ႇမီးၸဝ်ႈၼၢႆးၼႆ ပိူၼ်ႈၵေႃႈတေႁၢႆၵၼ်ၸွင်ႇ ပီႈၼွင်ႉၶဝ် ယၢမ်ႈငိၼ်းယူႇၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ တၢင်းႁဝ်းၶႃႈၵေႃႈ ပိူၼ်ႈၽၢဝ်ႇႁဵတ်းဝတ်ႉမႂ်ႇၼႆႉ ပေႃးမီးၸဝ်ႈၼၢႆး 7,100 ၼေႃႈ ပႃးၵႃႈလၢင်ႉလူပ်ႉၼေႃႈ။ ပေႃးဝႃႈထႆႇပႃးဝတ်ႉသီၶွင်ႇၼႆႉ တေတူၵ်းႁူဝ် 7,700။ ယဝ်ႉၵေႃႈ ပေႃးဢမ်ႇမီးၸဝ်ႈၼၢႆး 8,100 ပေႃးထႆႇပႃးဝတ်ႉသီၶွင်ႇ 8,700 ၼႆႉၼေႃႈ။ ၵမ်းၼႆႉထၢမ်ဝႃႈ တင်းမူတ်းႁႃႉၼႆ ဢဝ်ႁိူၼ်းဢဝ်ယေးၵူၼ်းႁဵတ်းဝတ်ႉပႃးႁႃႉ၊ ဢမ်ႇၼၼ်ၵေႃႈ ဢဝ်ပေႃႈဢဝ်မႄႈႁႃႉ၊ ဢမ်ႇၼၼ်ၵေႃႈ ၵႃႈႁၢင်ႈလၢႆလၢႆတင်းမူတ်း ဢၼ်ဝႃႈၼၼ်ႉၼေႃႈ။ လူဝ်ႇလႆႈထၢမ်ၸိူင်ႉၼႆႁႂ်ႈတႅတ်ႈတေႃး။ ပေႃးႁဝ်းၶႂ်ႈထၢမ်ၼႆ ႁဝ်းလူဝ်ႇလႆႈထၢမ်ဝႃႈ ဢေႃႈ 7,100 8,100 ၼႆႉ လႆႈသင်လၢႆလၢႆၶႃႈ။ ယွၼ်းထၢမ်ၸွင်ႇလႆႈၼႆ တႃႇတေလီၼေႃႈ။ 8,100 ၼႆႉ တင်းမူတ်းႁႃႉ၊ 7,100 ၼႆႉ တင်းမူတ်းႁႃႉၼႆ။ ၵမ်းၼႆႉ ႁဝ်းၶႂ်ႈလႆႈပႃးၽၢတ်ႉသပွတ်ႉၼႆဝႃႈၼေႃႈ။ ၽၢတ်ႉသပွတ်ႉ ပိူၼ်ႈတင်းပႆႇပိုတ်ႇပၼ်ၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ မၢင်ပွၵ်ႈမၢင်လႂ်ၼႃႇ ပီႈၼွင်ႉႁဝ်းၶႃႈ ၸိူဝ်းၵႂႃႇႁဵတ်းတီႈပိူၼ်ႈၼၼ်ႉ ၵိုင်ႇပိူၼ်ႈပေႃးလႅၼ်ၶဝ်ဝႃႈ ပိူၼ်ႈလႆႈ လႆႈပႃး လႆႈပႃးၼႆ ၵမ်းလိုၼ်းမႃး ပိူၼ်ႈၵေႃႈဝႃႈဢမ်ႇပႃးၼႆ ႁဝ်းၵေႃႈၸႂ်လမ်တင်းပိူၼ်ႈမႃးၼႃႇ။ ၸိူင်ႉၼႆၵေႃႈ မီးတင်းၼမ်ၼေႃႈ။ ၶႃႈၶႂ်ႈလၢတ်ႈ ႁႂ်ႈၶိုၼ်းမႄးပိၼ်ႇၵႂၢမ်းလၢတ်ႈ ႁႂ်ႈပေႃးဝၢၼ်ႁူၵူႈၽၢႆႇၶႃႈၼေႃႈ။ ပေႃးမီးၸဝ်ႈၼၢႆးၵႃႈႁိုဝ်ၶႃႈ တင်းပီၶဝ်ၼႆႉၼႆၼေႃႈ 7,100၊ ပေႃးဢမ်ႇမီးၸဝ်ႈၼၢႆးၵႃႈႁိုဝ်ၶႃႈ 8,100 လႆႈသင်လၢႆလၢႆၶႃႈၼႆ ႁဝ်းလူဝ်ႇလႆႈထၢမ်ၸိူင်ႉၼႆၶႃႈၼေႃႈ။ ပႃးတင်းမူတ်းႁႃႉၼႆၼေႃႈ။ ၵွပ်ႈပိူဝ်ႈၼၼ်ၼႃႇ တင်းမူတ်းၼႆႉ ဢမ်ႇႁူႉဝႃႈတင်းမူတ်းဢီႈသင်ၼႃႇ။ မၢင်ၸိူဝ်းၵေႃႈ တေတွပ်ႇဝႃႈတင်းမူတ်းၼႆ။ ထႅင်ႈလွင်ႈၼိုင်ႈၵေႃႈ ဢၼ်ပိူၼ်ႈပိုတ်ႇႁဵတ်းဝတ်ႉမႂ်ႇၼႆႉၼႃႇ တေလႆႈၼေႃႈ ၼႅမ်လိတ်ႉႁေ ပต. 50 ႁေ ပต. 42 ႁေ ၵႃႈၸႅတ်ႈလိူတ်ႈႁေ ၵႃႈၸႅတ်ႈလိူတ်ႈၼႆႉ ႁၢမ်ႈတေသဵင်ႈယူႇ 1,000 ၶႃႈၼေႃႈ။ မၢင်တီႈၵေႃႈ 900 ပၢႆ မၢင်တီႈၵေႃႈ 1,000 ประกันสุขภาพ 6 လိူၼ်ၼေႃႈ။ ယဝ်ႉၵေႃႈ ၵႃႈတဵၵ်းႁူဝ်မႄႈမိုဝ်း တဵၵ်းႁူဝ်မႄႈမိုဝ်းၼႆႉ ပေႃးဝႃႈၵႂႃႇတဵၵ်းၽၢၼ်ႇပေႃႇရိသတ်းၼႃႇ မၢင်တီႈၵေႃႈ တေသဵင်ႈ 250 မၢင်တီႈၵေႃႈ တေသဵင်ႈ 300 ၼေႃႈ။ ၵဵပ်းဢတ်ႉတလၵ်းၼၼ်ႉၶႃႈၼႃႇ။ ပေႃးဝႃႈၵႂႃႇၸၢင်ႈပိူၼ်ႈႁင်းၵူၺ်းၼႆၵေႃႈ တေသဵင်ႈႁူဝ် 500 ၼႆ တီႈလႂ်တီႈမၼ်းတေသဵင်ႈမိူၼ်ၵၼ်ၶႃႈၼေႃႈ။ ၼႆၵေႃႈ ယွၼ်းလၢတ်ႈၼႄဝႆႉႁေ ၼႆၵေႃႈ ပီႈၼွင်ႉၶဝ်တေလႆႈၶၢမ်ႇတၢမ်းၼမ်။ ထႅင်ႈလွင်ႈၼိုင်ႈၵေႃႈ ၵုမ်ႇပၼီႇႁဵတ်းဝတ်ႉႁဵတ်းဝႂ် ၼႂ်းမိူင်းထႆးၼႆႉ မီးတင်းၼမ်တင်းလၢႆၼေႃႈ။ ႁဝ်းလူဝ်ႇလႆႈထၢမ်တူၺ်း ပီႈၼွင်ႉဢူၺ်းၵေႃႉႁဝ်း ပီႈၼွင်ႉဢူၺ်းၵေႃႉႁဝ်း ၵႂႃႇႁဵတ်းတၢင်းလႂ်လႆႈလႆႈ ယဝ်ႉၵေႃႈမၼ်း ၺႃးလႅၼ်ၺႃးၵဝ်းၼႆႉ ႁဝ်းလူဝ်ႇလႆႈထတ်းတူၺ်းၼေႃႈ။ ထႅင်ႈလွင်ႈၼိုင်ႈ ၸိူဝ်းၵႂၢမ်းပိူၼ်ႈဝႃႈႁိုဝ် ၵူၼ်းႁဵတ်းၶႂ်ႈလႆႈလၢႆ ၵူၼ်းၶၢႆၶႂ်ႈလႆႈၵႃႈၼႆႉ မၢင်ပွၵ်ႈမၢင်လႂ် ႁဝ်းဢမ်ႇႁူႉထၢမ်ပိူၼ်ႈတႅတ်ႈတေႃးႁေ ႁဝ်းဢမ်ႇမေႃထၢမ်ႁေၼႃႇ။ ထႅင်ႈလွင်ႈၼိုင်ႈၵေႃႈ ၵမ်ႈၼမ်ၼေႃႈ တေပဵၼ်ၽူႈ ပေႃးပဵၼ်ၽူႈၸၢႆးႁဵတ်းၼၢႆးၼႃႈၼႆၵေႃႈ တေၺႃးၽူႈယိင်းထူဝ်းၵႂႃႇ၊ ပေႃးပဵၼ်ၽူႈယိင်းႁဵတ်းၼၢႆးၼႃႈၼႆၵေႃႈ တေၺႃးၽူႈၸၢႆးထူဝ်းၵႂႃႇၵူၼ်းၼႆ ၸႃႉၵႂႃႇၸိူင်ႉၼၼ်ၼႃႇ။ ၼၼ်ႉၵေႃႈ တေလႆႈဝႆႉသတိၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ လွၵ်းလၢႆးမိူဝ်ႈလဵဝ်ၼႆႉ မၼ်းမီးၼမ်ၼႃႇၼေႃႈ။ ၽႂ်ၵေႃႈၶႂ်ႈယူႇသႃႇႁင်းၽႂ်ႁင်းမၼ်း တွၼ်ႈတႃႇၵူႈၵေႃႉ။ ၵွပ်ႈၼၼ်လႄႈ ဢၼ်ၶႂ်ႈပၼ်တၢင်းႁၼ်ထိုင်တႄႉ တွၼ်ႈတႃႇပီႈၼွင်ႉၸိူဝ်းတေႁဵတ်းဝတ်ႉၶဝ် ၸိူဝ်းဢၼ်ပီႈၼွင်ႉတႆး ဢမ်ႇပေႃးမေႃလၢတ်ႈၵႂၢမ်းတႆး ဢမ်ႇပေႃးႁူႉတီႈပွင်ႇမၼ်းၼႆၼၼ်ႉ ပေႃးႁဵတ်းဝတ်ႉၼႆႉ ၵႃႈၶၼ်ၶၼ်ၼႆႉၶၼ်ၼႆႉၼိုင်ႈ လႆႈသင်လၢႆလၢႆၼႆ ႁဝ်းလူဝ်ႇထၢမ်မၼ်းၸိူင်ႉၼႆၼေႃႈ။ လႆႈတင်းမူတ်း ဢၼ်ဝႃႈၼၼ်ႉ တင်းမူတ်း သူၶႂ်ႈလႆႈသင်ၶႃႈ၊ ၶႂ်ႈလႆႈႁိူၼ်းလႆႈယေး ၶႂ်ႈလႆႈပီႈလႆႈၼွင်ႉ ၵူၼ်းႁဵတ်းဝတ်ႉႁႃႉ တင်းမူတ်းၼၼ်ႉ တင်းမူတ်းၼႆႉမၼ်း ဢမ်ႇၼၼ်ၵေႃႈ ပေႃးႁဵတ်းဝတ်ႉယဝ်ႉ ပီၼႆႉပီၼႃႈမႃးၵေႃႈ တေႃႇပၼ်သူထႅင်ႈႁႃႉ တင်းမူတ်း တင်းမူတ်း ဢၼ်သူဝႃႈၼၼ်ႉ မၼ်းမီးတင်းမူတ်းဢီႈသင်။ ဢမ်ႇၼၼ်ၵေႃႈ ပေႃးၵႂႃႇႁဵတ်းဝတ်ႉၼႆႉ ပုင်ႇတႅင်း 8,100 လႆႈတင်းမူတ်းႁႃႉၼႃႇ။ ဢမ်ႇၼၼ်ၵေႃႈၼေႃႈ ၵႂႃႇႁဵတ်းဝတ်ႉတီႈၶဝ်ႁေ ဢဝ်ပႃးႁိူၼ်းယေးၵူၼ်းႁဵတ်းဝတ်ႉႁေ ဢဝ်ပႃးပေႃႈမႄႈပီႈၼွင်ႉၵူၼ်းႁဵတ်းဝတ်ႉႁႃႉ တင်းမူတ်း ဢၼ်ဝႃႈၼၼ်ႉ ၼႆႉၵေႃႈ ၶိုၼ်းယွၼ်းထၢမ်ၶိုၼ်းၼေႃႈ ၶိုၼ်းပိၼ်ႇမႃးဝႃႈ ႁဵတ်းဝတ်ႉၼႆႉ ၵႃႈၼၼ်ႉၵႃႈၼႆႉၼႆႉ တင်းမူတ်းႁႃႉၼႆ တင်းမူတ်းၸိူင်ႉႁိုဝ် ၸၢတ်ႈၼႆႉတင်းၸၢတ်ႈ ယုၵ်ႉတီႈဢဝ် 8,100 ႁေ ၶိုၼ်းတေႃႇဝတ်ႉသူၵႂႃႇ တီႈတီႈႁႃႉ တင်းမူတ်း ဢၼ်ဝႃႈၼၼ်ႉၼေႃႈ။ ၼႆႉၵေႃႈ ပီႈၼွင်ႉၶဝ် တေၵႆႉၺႃးၸိူင်ႉၼႆ ပေႃးၶိုၼ်းပိၼ်ႇ လုၵ်ႉတီႈၶေႃႈၵႂၢမ်းဝႃႈ တင်းမူတ်းႁႃႉၼႃႇ။ ဢေႃႈၶႃႈ 8,100 ၼႆႉ ပေႃးဢမ်ႇမီးၸဝ်ႈၼၢႆး လႆႈသင်လၢႆလၢႆၶႃႈ၊ 7,100 ၼႆႉ ပေႃးဢမ်ႇမီး လႆႈသင်လၢႆလၢႆၶႃႈ၊ သပ်းလႅင်းၼႄ ၸွင်ႇတေလႆႈၼႄၼႃႇ။ ပိူၼ်ႈၵေႃႈ တေၶိုၼ်းလၢတ်ႈၼႄ ပဵၼ်ၶၵ်ႉပဵၼ်တွၼ်ႈၶႃႈၼေႃႈ။ ဢေႃႈၶႃႈ တၢင်းႁဝ်းၶႃႈ ပေႃးမီးၸဝ်ႈၼၢႆး မႃး 7,100 ႁဝ်းၶႃႈႁပ်ႉၼႂ်းၵုင်းထဵပ်ႈလႆႈႁိမ်းႁွမ်း။ ယဝ်ႉၵေႃႈ 7,100 ၼႆႉ သင်ဝႃႈၶိုၼ်းထၢႆႇဝတ်ႉသီၶွင်ႇၼႆ တေလႆႈသဵင်ႈ တိုဝ်းလိူဝ်မႃးထႅင်ႈ 600 ပဵၼ် 7,700 ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၵေႃႈ ၶိုၼ်းၶၵ်ႉၵႂႃႇထႅင်ႈ လွင်ႈၽၢတ်ႉသပွတ်ႉၶႃႈလူး ပဵၼ်ၸိူင်ႉႁိုဝ်ၶႃႈၼႆ ၸႃႉၵႂႃႇၸိူင်ႉၼႆၼေႃႈ။ ၼင်ႇႁိုဝ်တေႁၢင်ႈလီၼၼ်ႉၼႃႇ ဢမ်ႇၸႂ်ႈဝႃႈ 7,100 ၼႆႉ လႆႈတင်းမူတ်းၼႆ။ ၵမ်းၼႆႉ ပေႃးပိူၼ်ႈထၢမ်ဝႃႈ လႆႈတင်းမူတ်းၼႆႉ ၵႂၢမ်းမၢႆၸိူင်ႉႁိုဝ်ၼႆ ႁဝ်းၵေႃႈလူဝ်ႇလႆႈၶိုၼ်းတွပ်ႇပိူၼ်ႈ ဢမ်ႇၸႂ်ႈဝႃႈ ၶႃႈၼၼ်ႉၶႃႈၼၼ်ႉ လႆႈတင်းမူတ်းၼႆ တေဢဝ်ပႃး ၵူၼ်းႁဵတ်းဝတ်ႉႁႃႉ ဢမ်ႇၼၼ်ၵေႃႈ ပေႃႈမႄႈပီႈၼွင်ႉၵူၼ်းႁဵတ်းဝတ်ႉႁႃႉ ႁိူၼ်းယေးၶဝ်ႁႃႉ ဝၢၼ်ႈမိူင်းၶဝ်ႁႃႉ တင်းမူတ်းၼႆ ၼႆ ႁႂ်ႈၶိုၼ်းပိၼ်ႇၵႂၢမ်းလၢတ်ႈသေဝႃႈ ဢေႃႈၶႃႈ 7,100 ၼႆႉ လႆႈသင်လၢႆလၢႆၶႃႈ သပ်းလႅင်းၼႆၸွင်ႇလႆႈၼႃႇ။ တီႈလႂ်တီႈမၼ်းၵေႃႈ တေဢမ်ႇမိူၼ်ၵၼ်ၼေႃႈ ၵႃႈၶၼ်ၼေႃႈ။ ႁဝ်းၶႃႈၵေႃႈ ၵႂႃႇထၢမ်မၼ်းတူၺ်း ၸႃႉၵႂႃႇၸိူင်ႉၼႆ ၼႆႁဝ်းၶႃႈၵေႃႈ ၺႃးၸွမ်းတီႈတင်းမူတ်းၸိူင်ႉႁိုဝ် ပီႈၼွင်ႉၶဝ်ၶႂ်ႈလႆႈၸိူင်ႉႁိုဝ် ႁဝ်းၶႃႈၵေႃႈဢမ်ႇႁူႉၼႆ ယွၼ်းမႃးပိၼ်ႇပၼ်တၢင်းႁၼ်ထိုင်ၼႂ်း ၵူႈၸွင်ႈတၢင်း ႁႂ်ႈတွပ်ႇပၼ်ၶႃႈၼေႃႈ။ ဢၼ်ၼႆႉၵေႃႈ တွပ်ႇပဵၼ်ၶွၼ်ႇထႅၼ်ႉၵူၺ်းၼင်ႇၵဝ်ႇၶႃႈၼႃႇ။ 7,100 တင်းမူတ်းၼႆႉ ဢဝ်ပႃးၵူၼ်းႁဵတ်းဝတ်ႉၼႆႉ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ ပၢႆႉပၢႆး။